မိူဝ်ႈၼႆႉၵေႃႈ ၵႃႈသိုပ်ႇထွမ်ႇငိၼ်းတီႈ သိုပ်ႇသေတီႈ ဢပုမ်ႇပဵၼ် ဢပုမ်ႇမၢႆ 9 ၶႃႈၼႃႇ။ ဢပုမ်ႇမၢႆ 9 ၼႆႉ ပဵၼ်လွင်ႈ မႁႃႇတမႃႇၵၼ်ႇတီႇ ၽူႈၼမ်းလုၵ်ႉၶိုၼ်ႈ ႁႂ်ႈမိူင်းဢိၼ်ႇတိယ ပေႃးလႆႈလွင်ႈပူတ်းပွႆႇၼၼ်ႉထႅင်ႈၵမ်းၶႃႈ။ ဝၢႆးသေမိူင်းဢိၼ်ႇတိယ လႆႈလွင်ႈပူတ်းပွႆႇ လႆႈလွင်ႈလွတ်ႈလႅဝ်းသဝ်းၶေႃ တႂ်ႈမိုဝ်းဢင်းၵိတ်ႉယဝ်ႉၼႆၵေႃႈ ၶဝ်ႁဵတ်းပၢင်ၵုမ်ၵၼ် တႃႇတေဢုပ်ႇလွင်ႈၵၢၼ်ဝၢၼ်ႈၵၢၼ်မိူင်း။ ၽိတ်ႈမွၵ်ႇႁွင်ႉပႃး မႁႃႇတမႃႇၵၼ်ႇတီႇ ၽိတ်ႈမွၵ်ႇႁွင်ႉပႃးမၼ်းၼႆႉ ၵွပ်ႈပိူဝ်ႈဝႃႈ မႁႃႇတမႃႇၵၼ်ႇတီႇၼႆႉ မၼ်းပဵၼ်ၵူၼ်းၵေႃႉဢၼ် လုၵ်ႉၽိုၼ်ႉသၢၼ်ၶတ်းတေႃႇ ၸၢဝ်းၶိူဝ်းဢင်းၵိတ်ႉ ဢၼ်မႃးဢုပ်ႉပိူင်ႇဝၢၼ်ႈမိူင်းၶဝ်ၼၼ်ႉလႄႈ ဢမ်ႇၸႂ်ႉသိူဝ်ႈၶူဝ်း ဢၼ်ႁဵတ်းဢွၵ်ႇမႃးၼႂ်းႁူင်းၸၢၵ်ႈ ဢၼ်ၸၢဝ်းၶိူဝ်းဢင်းၵိတ်ႉၶဝ်ႁဵတ်းၼၼ်ႉၶႃႈ။ ဢမ်ႇသိုဝ်ႉၸႂ်ႉသိူဝ်ႈၶူဝ်း လႄႈ မၼ်းဢွၼ်ဢဝ်ၸၢဝ်းဝၢၼ်ႈတင်းသဵင်ႈၼႆႉ ၵဵပ်းၼိဝ်ႉၵဵပ်းၽၢႆႇၼႆႉသေလႄႈ မႃးပၼ်ႇၵုၺ်တေႃးလၢႆႈၼေႃႈ လႄႈ ႁဵတ်းပဵၼ်သိူဝ်ႈၶူဝ်းသေၼုင်ႈ ႁၼ် ၵႆႉႁၼ်မၼ်းတေဝႆၽႃႈၶၢဝ်ၶၢဝ်ဝႆႉၸိူင်ႉၼၼ်ၶႃႈၼႃႇၼေႃႈ။ ၼၼ်ႉၶႃႈ။ လႄႈ ဢွၼ်ၵၼ်တၵ်းၼမ်ႉပၢင်ႇလၢႆႇၼၼ်ႉသေလႄႈ မႃးႁဵတ်းပဵၼ်ၵိူဝ် တေၵႂႃႇၸိူင်ႉၼႆလႄႈ ဢဝ်ပၢႆးမၢၵ်ႈမီးပိုၼ်ႉထၢၼ် တီႈၸၢဝ်းဝၢၼ်ႈၶဝ်ၼၼ်ႉသေလႄႈ ယူႇၵႂႃႇ ႁႂ်ႈပေႃးယူႇလွတ်ႈလႆႈၸိူင်ႉၼၼ်ၶႃႈၼႃႇၼေႃႈ။ ၵမ်းၼႆႉ လုၵ်ႉၽိုၼ်ႉဢွင်ႇမၢၼ်မႃးၼႆၵေႃႈ ပိူၼ်ႈၽိတ်ႈမွၵ်ႇႁွင်ႉပႃးမၼ်း ႁႂ်ႈၵႂႃႇၶိုၼ်ႈပၢင်ၵုမ် ဢုပ်ႇၵုမ် လွင်ႈၵၢၼ်ဝၢၼ်ႈၵၢၼ်မိူင်း တေၸတ်းၸႅင်ႈ တေဢုပ်ႉဝၢၼ်ႈပၢၼ်မိူင်းၸိူင်ႉႁိုဝ်ၼႆၼၼ်ႉၶႃႈ။ ယဝ်ႉၵေႃႈ မၼ်းၵႂႃႇၶႃႈ။ မိူဝ်ႈမၼ်းၵႂႃႇၼႆႉ မၼ်းၼုင်ႈၽႃႈ သိူဝ်ႈၽႃႈဢၼ်ၶၢဝ်ၶၢဝ် ဢၼ် ဢဝ်ၽၢႆႇ ဢဝ်ၼိဝ်ႉ ပၼ်ႇပဵၼ် ပၼ်ႇလၢႆႈတေႃးႁူၵ်း ႁဵတ်းဝႆႉၼႆၶႃႈၼႃႇၼေႃႈ။ ၵမ်းၼႆႉ ၶဝ်ၵေႃႈ ၽိူဝ်ႇမၼ်းၵႂႃႇၽႅဝ်တီႈၼၼ်ႈၼႆႉ ၵူၼ်းပႂ်ႉၽၵ်းတူၼႆႉ ဢမ်ႇပၼ်မၼ်းၶဝ်ႈၵႂႃႇၼႂ်းႁူင်းပၢင်ၵုမ်မၼ်းၶႃႈ။ ဢမ်ႇပၼ်ၶဝ်ႈ ၵွပ်ႈပိူဝ်ႈသင်ၼႆ မၼ်းၼုင်ႈသိူဝ်ႈၶူဝ်း ႁၢင်ႈႁၢႆႉၼၼ်ႉၶႃႈၼေႃႈ။ မၼ်းၼုင်ႈသိူဝ်ႈၶူဝ်း ၽႃႈၽႅၼ်ႇၽႃႈတေႃးၸိူင်ႉၼႆ ပိူၼ်ႈၼုင်ႈသိူဝ်ႈသုတ်ႇ ပဵၼ်ဢၼ်ၶႅမ်ႉလႅပ်ႈလဝ်းငၢမ်းသေမူတ်းၶႃႈၼေႃႈ။ ဢမ်ႇပၼ်ၵႂႃႇ လၢတ်ႈသွင်သၢမ်ၵမ်းၵေႃႈ လၢတ်ႈဝႃႈ ၵဝ်ပဵၼ်မႁႃႇတမႃႇၵၼ်ႇတီႇ ၼႆၵေႃႈ ဢမ်ႇယုမ်ႇဢႃႈ ၵေႃႉၼၼ်ႉ ဢမ်ႇယုမ်ႇ မႃးဢဝ်ၸိုဝ်ႈၵေႃႉၼၼ်ႉၵေႃႉၼႃႈ မႃးဢၢင်ႈၼႆ မႂ်းတေမႃး မၼ်းၸႂ်ႈမဵဝ်းၼႆ။ ၵူၼ်းပႂ်ႉၽၵ်းတူမၼ်းၵေႃႈ ဢမ်ႇပၼ်ၶဝ်ႈဢႃႈ ဢမ်ႇပၼ်ၶဝ်ႈ မၼ်းၵေႃႈပွၵ်ႈၵႂႃႇ ပေႃးပွၵ်ႈၵႂႃႇၵမ်းမၼ်းၼႆႉ ၼေႇရူးၼႆႉ ၼေႇရူး ၵေႃႉဢၼ်တေပဵၼ်ၸွမ်ပွင်ၸိုင်ႈ ၽိူဝ်ႇဝၢႆးၶဝ်လႆႈလွင်ႈလွတ်ႈလႅဝ်း တေပဵၼ်ၸွမ်ပွင်ၸိုင်ႈဢွၼ်တၢင်းပိူၼ်ႈၼႆႉ ၼေႇရူးၼႆႉ မၼ်းပႂ်ႉ ႁဵတ်းၼႆ မႁႃႇတမႃႇၵၼ်ႇတီႇ ဢမ်ႇႁွတ်ႈမႃးၼႆ မၼ်းၵႂႃႇထၢမ်တီႈၵူၼ်းပႂ်ႉၽၵ်းတူ ၸွင်ႇႁၼ်ၵူၼ်းၸၢႆးၵေႃႉဢၼ် ၶႂ်ႈယွမ်ယွမ် ႁေလႄႈ ၼုင်ႈၽႃႈၽႅၼ်ႇၶၢဝ်ၼၼ်ႉ မႃးတၢင်းၼႆႉႁႃႉၼႆ တိုဝ်းမၼ်းတၢႆၼၼ်ႉ။ ႁၼ်ၶႃႈ မိူဝ်ႈၸဝ်ႉမၼ်းမႃးထၢမ်ၶဝ်ႈ ထၢမ်ပၼ်ၶဝ်ႈ ၵွပ်ႈပိူဝ်ႈမၼ်းၼုင်ႈသိူဝ်ႈၶူဝ်းသုတ်ႇၸိူင်ႉပိူၼ်ႈၼႆ။ ဢေႃႈ ပေႃးၼၼ်ၼႆ ၽိတ်းလူင်ၽိတ်းလၢင်ဢဝ်ၼႆၼႆႉ ၸိူင်ႉၼႆၼႆႉ ၶဝ်ဢွၼ်ၵၼ်ၵႂႃႇ ဢွၼ်ၵၼ်ၶီႇလူတ်ႉၶီႇၵႃး ၵႂႃႇႁွင်ႉ ၵႂႃႇႁွင်ႉမၼ်းၼႆႉ မၼ်းလၢတ်ႈဝႃႈ ဢမ်ႇပၼ်ႁဝ်းၶဝ်ႈလူး မိူဝ်ႈၸဝ်ႉ ဝႃႈ ဢမ်ႇမီးသိူဝ်ႈၶူဝ်းလႄႈၼေႃႈ ဢမ်ႇမီးသိူဝ်ႈၶူဝ်းသုတ်ႇလႄႈ ဢမ်ႇပၼ်ၶဝ်ႈလႄႈ ပေႃးဝႃႈ သူတေဢဝ်သိူဝ်ႈၶူဝ်းသုတ်ႇဢႃႈ ဢမ်ႇၼၼ်ၵေႃႈ သူတေဢဝ်ပိုၼ်ႉႁူႉပၢႆးႁၼ်ပၢႆးဝူၼ်ႉ ဢၼ်တႃႇတေဢုပ်ႉဝၢၼ်ႈပၢၼ်မိူင်းၵႂႃႇႁႃႉၼႆ ဢၼ်ၼၼ်ႉ သူတႅပ်းတတ်းဢဝ်လူး ပေႃးဝႃႈလူဝ်ႇၵေႃႈ ႁဝ်းတေၵႂႃႇၼႆ ၼေႇရူးၶိုၼ်း လႆႈမႃးၽိတ်ႈႁွင်ႉမၼ်း ဢဝ်တီႈႁိူၼ်းၼႆႉၵႂႃႇ။ ဢၼ်ၼႆႉ ဢပုမ်ႇပွတ်းဢွၼ်ႇ လွင်ႈမႁႃႇတမႃႇၵၼ်ႇတီႇၼႆႉ မၼ်း သိူဝ်ႈၶူဝ်းဢမ်ႇၼုင်ႈဝႆႉၶႅမ်ႉလႅပ်ႈသေတႃႉၵေႃႈ သိူဝ်ႈၶူဝ်းဢမ်ႇၸႂ်ႈသိူဝ်ႈၶူဝ်းမႂ်ႇသေတႃႉၵေႃႈ ၵူၺ်းၵႃႈ ပၢႆးဝူၼ်ႉ ၼႂ်းၵၢၼ်ဝၢၼ်ႈၵၢၼ်မိူင်းလႄႈ ဢုပ်ႉဝၢၼ်ႈပၢၼ်မိူင်းမၼ်းၼၼ်ႉ ပဵၼ်ၵေႃႉဢၼ်ဝူၼ်ႉလႆႈလီလႄႈ ႁဵတ်းလႆႈၼႃႈၵၢၼ် ဢုပ်ႉဝၢၼ်ႈပၢၼ်မိူင်း တွၼ်ႈတႃႇၸၢဝ်းၶိူဝ်းဢိၼ်းတီးယႃးၼႆႉလႄႈ ပိူၼ်ႈၵေႃႈမၵ်းမၼ်ႈမၼ်းတင်းၼမ်ၼၼ်ႉၶႃႈၼေႃႈ။ လႄႈ ၸိုဝ်ႈသဵင်လိုဝ်းလင်ဝႆႉ ၸတုၵမ်ႇၽႃႇၼႆႉၵေႃႈ ပဵၼ် မႁႃႇတမႃႇၵၼ်ႇတီႇၵေႃႉၼႆႉၶႃႈ။ ၵွပ်ႈၼၼ်လႄႈ ႁဝ်းၶႃႈတေတူၺ်းတၢင်းၼွၵ်ႈ ဢမ်ႇလႆႈၶႃႈၼေႃႈ။ တူၺ်းတီႈဝႃႈ မၼ်းၼႃႈတႃပဵၼ်ၸိူင်ႉၼႆ ၼုင်ႈသိူဝ်ႈၶူဝ်းၸိူင်ႉၼႆၵူၺ်းၼႆၼႆႉ မၼ်းဢမ်ႇလၢတ်ႈၼႄပၼ်ဝႃႈ မၼ်းဢမ်ႇမီးႁူဝ်ၸႂ်ႁၵ်ႉဝၢၼ်ႈမိူင်း၊ မၼ်းဢမ်ႇလႆႈမၵ်းမၼ်ႈၼႄပၼ်ဝႃႈ မၼ်းဢမ်ႇမီးပၢႆးဝူၼ်ႉလီၼႆၼၼ်ႉ ႁဝ်းဢမ်ႇၶႂ်ႈမၵ်းမၼ်ႈလႆႈၵူၼ်းၶႃႈ။ တူၺ်းတီႈၽၢႆႇၼွၵ်ႈၼၼ်ႉၶႃႈၼေႃႈ။ ၵွပ်ႈၼႆ လွင်ႈၵၢၼ်တူၺ်းၽၢႆႇၼွၵ်ႈၼႆႉ ႁႂ်ႈႁဝ်းၶႃႈလႆႈတူၺ်းၶၢမ်ႈသေလႄႈ ၶိုၼ်းတူၺ်းထိုင်လွၼ်ႉၵႅၼ်ႇမၼ်းၼၼ်ႉ သၢင်ႇထုၵ်ႇတီႈသုတ်းၶႃႈၼႃႇၼေႃႈ။ ဢပုမ်ႇဢၼ်ၼႆႉ ဢပုမ်ႇမႁႃႇတမႃႇၵၼ်ႇတီႇၼႆႉ မၼ်း ပိူင်ၼႄပၼ်ဝႃႈ တူၺ်းၵူၼ်း ယႃႇပေတူၺ်းၽၢႆႇၼွၵ်ႈ၊ ယႃႇပေတူၺ်းတီႈၶူဝ်းၼုင်ႈတၢင်းမႆ၊ ယႃႇပေတူၺ်းတီႈႁၢင်ႈၽၢင်ၵူၺ်း၊ ႁႂ်ႈတူၺ်းထိုင်ပၢႆးဝူၼ်ႉလႄႈႁူဝ်ၸႂ် ဢၼ်တႄႉ ဢၼ်ပဵၼ်လွၼ်ႉပဵၼ်ၵႅၼ်ႇမၼ်းၼၼ်ႉၼႆ ႁဝ်းၶႃႈၸင်ႇၵွႆႈႁူပ်ႉထူပ်းၵၼ်တီႈၼႂ်းဢပုမ်ႇတွၼ်ႈတေမႃးၶႃႈ။ မႂ်ႇသုင်ၵၼ်တင်းသဵင်ႈၶႃႈ။